မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵၢၼ်မိူင်း တီႈၼႂ်းမိူင်းထႆး ဢိတ်းၼိုင်ႈၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၽွင်းလူင်မိူင်းထႆး ပိုၼ်ၽၢဝ်ႇပိၵ်ႉသၽႃးယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶိုၼ်း မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးဢၼုထိၼ်း ၶျၢၼ်းဝီးရၵုၼ်း ၸွမ်ၽွင်းလူင်မိူင်းထႆး လႄႈ ၽွင်းလူင်ၾၢႆႇၼႂ်းမိူင်း လႆႈပိုၼ်ၽၢဝ်ႇလၢတ်ႈဝႃႈ ယွၼ်းၶိုၼ်းဢႃႇၼႃႇဢမ်းၼၢတ်ႈ ပၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၼႆၶႃႈဢေႃႈ။ ၵေႃႈပွင်ႇဝႃႈ ယုပ်ႈသၽႃး ပိၵ်ႉသၽႃးသေဢေႃႈၵေႃႈ မိူဝ်းၼႃႈမႃးၼႆႉၵေႃႈ တေမီးမႃး ပၢင်လိူၵ်ႈတင်ႈၼႆၶႃႈဢေႃႈ။ ၸွမ်းၼင်ႇၶေႃႈပိုၼ်ၽၢဝ်ႇဢၼ်ၼႆႉသေၼႆၶႃႈၼေႃႈ ၵေႃႈမီးတီႈပွင်ႇၵႂၢမ်းမၢႆဝႃႈ တေမီးမႃးပၢင်လိူၵ်ႈတင်ႈ ၽၢႆႇၼႂ်းၶၢဝ်းယၢမ်း 45 ဝၼ်း ထိုင် 60 ဝၼ်း ဝႃႈၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်းၼႆတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် ၶႃႈလၢမ်းတူၺ်းတႄႉၵေႃႈ ပၢင်လိူၵ်ႈတင်ႈၼႆႉ လႅပ်ႈတေၸၢင်ႈၵိူတ်ႇၶိုၼ်ႈ ၼႂ်းႁူဝ်လိူၼ်ထူၼ်ႈ 2 ပီ 2026 တေမႃးၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇတႄႉ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈ ဝႃႈၼင်ႇၼႆၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ NBT ဢွၵ်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။